မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈငဝ်းလၢႆးလူၵ်ႈလုမ်ႈၾႃႉၼႆႉ မၼ်းတိူဝ်းႁၢဝ်ႈၵျၢမ်းမႃး ပေႃးဝႃႈၼႆၸိုင် ဢၼ်ႁဝ်းၶႃႈၵိုင်ႇလီလႆႈႁူႉလႄႈ ႁၢင်ႈႁႅၼ်းဝႆႉ မီးသင်ၽွင်ႈၼႆၶႃႈဢေႃႈ။ ၶေႃႈထီႉ 1 ၶႃႈ ၼမ်ႉလႄႈ ဢႃႇႁႃႇရတၢင်းၵိၼ်။ ၼမ်ႉၵိၼ်ဢၼ်ဝႃႈၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ သင်ဝႃႈပွင်ပဵၼ်လႆႈၶႃႈၼေႃႈ ႁဝ်းၶႃႈႁၢင်ႈႁႅၼ်းဝႆႉ ၼမ်ႉၵိၼ်သႂ်ႇတဝ်ႈဝႆႉႁႃႉ သႂ်ႇပုင်းဝႆႉႁႃႉ ႁႂ်ႈမၼ်းၸၢင်ႈၵိၼ်လႆႈလၢႆမိူဝ်ႈလၢႆဝၼ်း လႆႈႁဵတ်းၸိူင်ႉၼႆၵေႃႈ လီၼႆၶႃႈဢေႃႈ။ လွင်ႈဝႃႈၼမ်ႉမၼ်း မၼ်းၶိုၼ်ႈၵႃႈဝႃႈ သင်ဝႃႈႁဵတ်းၸိူင်ႉၼႆၼႆႉ မၼ်းဢမ်ႇၸႂ်ႈလႄႈဝႃႈ တုမ်ႉတိူဝ်ႉတေႃႇၵူၼ်းတီႈဢၼ်မီးလူတ်ႉၶိူင်ႈဝႃႈၵႃးဝႃႈ သင်ဝႃႈၵႃႈၼၼ်ႉၵူၺ်းၼေႃႈ။ မိူၼ်ၼင်ႇႁူင်းၵၢၼ်ႁူင်းငၢၼ်း ႁူင်းၸၢၵ်ႈလၢႆလၢႆမဵဝ်း ပႃးၸဵမ်ႁူင်းႁဵတ်းၼမ်ႉႁႃႉသင်ႁႃႉလႄႈၸိူင်ႉၼႆ သင်ထုၵ်ႇမၼ်းၵေႃႈၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်။ ၵွပ်ႈပိူဝ်ႈဝႃႈၶိူင်ႈၸၢၵ်ႈလႄႈၸိူင်ႉၼႆၼႆႉ မၼ်းၵေႃႈသမ်ႉၵိၼ်ၼမ်ႉမၼ်းၼၼ်ႉၶႃႈၼႃႇ။ ပေႃးဝႃႈၼမ်ႉမၼ်း ဢမ်ႇမီးႁႃႉ မီးဢမ်ႇၵုမ်ႇထူၼ်ႈႁႃႉၼႆ မၼ်းၵေႃႈၸၢင်ႈတိူဝ်ႉၶိူၵ်ႈလႆႈလၢႆလၢႆမဵဝ်းႁဵတ်းၼႆၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ဢႃႇႁႃႇရတၢင်းၵိၼ်ၼႃႇ မိူၼ်ၼင်ႇဝႃႈ တၢင်းၵိၼ်ႁႅင်ႈ ဢၼ်ၵဵပ်းဝႆႉလႆႈႁိုင် ၶဝ်ႈသွႆးဢေႃႇတေႃႇ မၢၵ်ႇမႆႉတီႈဢၼ်ပိူၼ်ႈသႂ်ႇဢႅပ်ႇဝႆႉ ထူဝ်ႇၸိူင်ႉၼႆၵေႃႈ ၸွႆႈလႆႈဝႆႉၼင်ႇၵဝ်ႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထူဝ်ႇၼႆႉ ႁဝ်းၶႃႈၵဵပ်းဝႆႉလႆႈႁိုင်ၼႃႇ ပေႃးဝႃႈဢမ်ႇမီးသင်ၵိၼ်မႃးၼႆ ႁဝ်းဢဝ်မႃးတူမ်ႈဝႃႈ ႁဝ်းဝႃႈႁဵတ်းၼႆၵိၼ်ၵေႃႈ မၼ်းလႆႈၶႃႈ။ ထႅင်ႈဢၼ်ၼိုင်ႈၵေႃႈ ၶဝ်ႈသၢၼ်ၼေႃႈ ၶဝ်ႈသၢၼ်ၼႆႉၵေႃႈ လမ်ႇလွင်ႈၼႃႇၼေႃႈ။ ပေႃးဝႃႈဢမ်ႇမီးၶဝ်ႈၼႆၵေႃႈ ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈမီးၶဝ်ႈၼႆ ၵိၼ်ၶဝ်ႈၵပ်းဢီႈသင်ၵေႃႈ ယင်းလႆႈယူႇၸိူင်ႉၼႆၼေႃႈ။ ၶဝ်ႈသၢၼ်ၼႆႉ ပေႃးဝႃႈမီးဝႆႉ တီႈႁေႃတီႈႁိူၼ်း လၢႆၸၢၼ်ႈလၢႆထူင်ၼႆၵေႃႈ မၼ်းၵေႃႈမဝ်ၸႂ်ဢိတ်းၼိုင်ႈၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ်တႂ်ႈပဵၼ်ၼိူဝ်ပဵၼ်ႁၢင်မႃး ႁဝ်းၶႃႈၵေႃႈဢမ်ႇလူဝ်ႇမႆႈၸႂ်ယဝ်ႉ မီးၶဝ်ႈၵိၼ်ယူႇၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈၼႆ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် ႁၢင်ႈႁႅၼ်းပႃး လွၵ်းလၢႆးႁုင်ၶဝ်ႈ လွၵ်းလၢႆးႁဵတ်းၽၵ်း ဢၼ်တီႈဢမ်ႇလူဝ်ႇလႆႈၸႂ်ႉ ဢမ်ႇလူဝ်ႇလႆႈပိုင်ႈဢိင်ၾႆးၾႃႉၼႆဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ တွၼ်ႈတႃႇပီႈၼွင်ႉၵူၼ်းမိူင်းႁဝ်းၶႃႈတႄႉ ဢမ်ႇတၢပ်ႈလူဝ်ႇမႆႈၸႂ်ယဝ်ႉၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် သႂ်ႇၾႆးၶႃႈၼႃႇ ႁုင်မေႃႈလမ်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၵေႃႈ မၢင်ၵေႃႉၼႆႉ ပိူၼ်ႈၵေႃႈၸႂ်ႉလွၵ်းလၢႆးၸိူင်ႉၼႆယူႇယဝ်ႉႁႃႉၼႃႇၼေႃႈ။ တွၼ်ႈတႃႇၵူၼ်းတီႈဢၼ်ၸႂ်ႉၾိုၼ်းႁုင်ၶဝ်ႈႁုင်ၽၵ်းၼႆၵေႃႈ တေလႆႈဝႃႈၵၢမ်ႇလီလႄႈ သၵ်ႉသႃႇၵႂႃႇၶႃႈၼေႃႈ ၼႂ်းတွၼ်ႈၼႆႉၼႆႉၶႃႈၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၼႂ်းတွၼ်ႈၶွင်ၵၢၼ်ၵဵပ်းႁၵ်ႉသႃဝႆႉၼႆဢေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈ ပွင်ပဵၼ်လႆႈၵဵပ်းႁွမ်တွမ်ၸူႉဝႆႉၼမ်ၼေႃႈ ၶဝ်ႈသၢၼ်ဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈၼႆ ၶႂ်ႈယွၼ်းၼႄႉၼမ်းဝႃႈ ပီႈၼွင်ႉၶႃႈၵဵပ်းဝႆႉပဵၼ်တီႈပဵၼ်တီႈႁဵတ်းၼႆၼေႃႈ။ ႁဝ်းဢမ်ႇႁူႉလႆႈဝႃႈ မိူဝ်းၼႃႈၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆ ပိူဝ်ႈတႃႇႁႄႉၵင်ႈၵူၼ်းလၵ်ႉၵူၼ်းၸူၼ်ႁႃႉ ၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈၵွင်ဝႆႉတီႈလဵဝ် ဢမ်ႇလီၵပ်းလီတႅၵ်ႈ ၵူၼ်းလၵ်ႉၶဝ်ႈမႃးတီႈၼႂ်းႁိူၼ်းႁဝ်း ၶဝ်ၵေႃႈႁၼ်ၶဝ်ႈတၢင်းၵိၼ်လႄႈ ၸိူင်ႉၼႆ ၶဝ်ၸၢင်ႈဢဝ်ၵႂႃႇပႅတ်ႈသဵင်ႈမူတ်းႁေၵေႃႈ မၼ်းတေဢမ်ႇလိူဝ်ဝႆႉတႃႇႁဝ်းၵိၼ်ၼႆဢေႃႈ။ ၵွပ်ႈၼၼ်လႄႈ ၵဵပ်းဝႆႉပဵၼ်တီႈပဵၼ်တီႈ တီႈဢိတ်းတီႈဢွတ်းႁဵတ်းၼႆၼေႃႈ။ ပေႃးဝႃႈၵူၼ်းလၵ်ႉၶဝ်မႃးႁၼ်ၼႆ ၶဝ်ႁၼ်တီႈၼိုင်ႈၵေႃႈ ၶဝ်ၸၢင်ႈလႆႈၵႂႃႇတီႈၼိုင်ႈၵူၺ်း ထႅင်ႈတၢင်ႇတီႈၵေႃႈ ယင်းတိုၵ်ႉၵိုတ်းလိူဝ်ဝႆႉ တွၼ်ႈတႃႇႁဝ်းၵိၼ်ယူႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယဝ်ႉၵေႃႈ လွၵ်းလၢႆးၵဵပ်းမၼ်းၼႆႉၵေႃႈ ၵဵပ်းဝႆႉႁႂ်ႈမၼ်း တေလႆႈဝႃႈၸိူင်ႉႁိုဝ် ပေႃးဝႃႈပဵၼ်ၶူဝ်းၶွင်ႁႅင်ႈၵေႃႈ ယႃႇပေႁႂ်ႈမၼ်းယူႇၸမ်ၼမ်ႉ ယႃႇႁႂ်ႈမၼ်းတိူဝ်ႉၼမ်ႉၼၼ်ႉၼႃႇၼေႃႈ။ ပေႃးဝႃႈမၼ်းတိူဝ်ႉၼမ်ႉတိူဝ်ႉႁၢင်ႈယဝ်ႉၼႆ ၵူဝ်မၼ်းသႃးႁေ ၵဵပ်းဝႆႉလႆႈဢမ်ႇႁိုင်ၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႃႇ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ ၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇဢဝ်ၽဝၸၢတ်ႈပၢၼ်လွတ်ႈၶႃႈ။ ၶေႃႈထီႉၼိုင်ႈၼႆႉၵေႃႈ ပဵၼ်ၾႆးထၢတ်ႈၶႃႈ။ မၢင်ႁိူၼ်းတႄႉၵေႃႈ တိုၼ်းဝႃႈမီးဝႆႉယူႇဢဝ်ဢႃႈၼေႃႈ ၾႆးထၢတ်ႈဝႃႈ ထၢၼ်ႇၾႆးလႄႈၸိူင်ႉၼႆ။ ထၢၼ်ႇၾႆးၼႆႉ မိူဝ်ႈၵူႈပွၵ်ႈၵူႈပွၵ်ႈ ပိူၼ်ႈၵေႃႈၸႂ်ႉတိုဝ်းၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ဝၢႆးလင်မႃး ဝၢႆးႁေၾႆးၾႃႉလိူင်ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်တီႈမၢင်ပိုၼ်ႉတီႈ ပိူၼ်ႈၵေႃႈဢမ်ႇၸႂ်ႉ ဢမ်ႇပေႃးသူႈၸႂ်ႉၵၼ်ယဝ်ႉၼႆ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ထၢၼ်ႇၾႆးၼႆႉ လႅပ်ႈတေမႃးႁႅင်းထႅင်ႈၵမ်းၼိုင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼိုင်ႈၵေႃႈ ပႃႇဝႃႇပႅင်ႉၶႃႈ။ ပႃႇဝႃႇပႅင်ႉၼေႃႈ။ ထႅင်ႈဢၼ်ၼိုင်ႈၵေႃႈ ဢွမ်ႇလူမ်းရေႇတီႇဢူဝ်ႇၼႆၶႃႈဝႃႈၼႃႇ တီႈဢၼ်သႂ်ႇထၢၼ်ႇၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈသူင်ၵၼ်ၶႃႈၼေႃႈ။ သႂ်ႇတၢင်းမၢၵ်ႇထၢၼ်ႇႁေ ထွမ်ႇရေႇတီႇဢူဝ်ႇ သင်ဝႃႈႁဵတ်းၼႆ။ ၵွပ်ႈပိူဝ်ႈႁၢင်ႈၼႆ သင်ၸိူဝ်ႉၼင်ႇဝႃႈ ငဝ်းလၢႆးလူၵ်ႈၼႆႉ မၼ်းတိူဝ်းႁၢဝ်ႈႁႅင်းႁၢဝ်ႈၵျၢမ်းမႃးၼႆ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉဝႃႈ သင်ဝႃႈၸိူင်ႉၼႆ မၼ်းမီးဢမ်ႇၸႂ်ႈႁႃႉ။ တႃႇႁဝ်းၶႃႈတေႁပ်ႉထွမ်ႇၶၢဝ်ႇငၢဝ်းဝႃႈ သင်ဝႃႈၸိူင်ႉၼႆၵေႃႈ ပေႃးဝႃႈႁဝ်းမီးဢွမ်ႇလူမ်းရေႇတီႇဢူဝ်ႇၵေႃႈ တေပဵၼ်သဵၼ်ႈတၢင်းဢၼ်ၼိုင်ႈ တီႈဢၼ်ၸၢင်ႈၸွႆႈလႆႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တွၼ်ႈၵၢၼ်ငိုၼ်းၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈမိူၼ်ၵၼ်ၼႆၶႃႈဢေႃႈ။ ပေႃးဝႃႈပဵၼ်လႆႈၼႆၼႆ ႁႂ်ႈပီႈၼွင်ႉႁဝ်းၶႃႈ မီးဝႆႉတူဝ်ငိုၼ်းၼႆႉ ၵိုၵ်းတူဝ်ဢိတ်းၼိုင်ႈၶႃႈလႄႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉမႃးဝႃႈ သင်ဝႃႈႁဵတ်းၼႆ ၾႆးၾႃႉၵေႃႈ ဢမ်ႇၵုမ်ႇထူၼ်ႈႁၢင်ႈႁဵတ်းၼႆ ငိုၼ်းဢွၼ်ႊလၢႆႊလႄႈ ၸိူဝ်းၼႆႉ ႁဝ်းၶႃႈတေဢမ်ႇၸၢင်ႈၸႂ်ႉၵေႃႈ ၸၢင်ႈပဵၼ်လႆႈ။ ၵူႈမိူဝ်ႈၵူႈဝၼ်းၼႆႉ ပေႃးဝႃႈႁဝ်းၶႃႈတေသိုဝ်ႉၶူဝ်းၶွင် ဢမ်ႇၼၼ်ၵေႃႈ သိုဝ်ႉတၢင်းၵိၼ်တၢင်းယမ်ႉၼႆ ႁဝ်းၶႃႈတေဢဝ်ၾူၼ်းၼႆႉ သၵႅၼ်ႇႁႃႉၵေႃႈ သၵႅၼ်ႇသိုဝ်ႉ သၵႅၼ်ႇၸၢႆႇ ၸႂ်ႉၼိူဝ်ဢွၼ်ႊလၢႆႊ ႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ႁဝ်းဝႃႈၼေႃႈ ႁဝ်းလူဝ်ႇငိုၼ်း ႁဝ်းၶႃႈၵေႃႈ ၵႂႃႇတဵၵ်းဢဝ်ငိုၼ်း ၵႂႃႇဢဝ်ငိုၼ်းတီႈတူႈငိုၼ်းဝႃႈ သင်ဝႃႈႁဵတ်းၼႆ။ ၵူၺ်းၵႃႈဝႃႈ ပေႃးဝႃႈၾႆးၾႃႉမီးလွင်ႈၶွင်ႉၶႃႈမႃး ဢိၼ်ႇထႃႇၼႅတ်ႉမီးလွင်ႈၶွင်ႉၶႃႈမႃး ဢႅပ်ႉပလီႇၶေးသျိၼ်းၵၢၼ်ငိုၼ်းႁဝ်းၵေႃႈ ၸႂ်ႉဢမ်ႇလႆႈ ၵႂႃႇ ဢဝ်ငိုၼ်းတီႈပၢၼ်ႇတီႈႁၢင်ႈၵေႃႈ ဢမ်ႇလႆႈယဝ်ႉၼႆ တွၼ်ႈတႃႇၵူၼ်းတီႈဢၼ် ဝီႇရိယဝႆႉၼေႃႈ ဢဝ်ငိုၼ်းၵိုၵ်းတူဝ်ဝႆႉ ငိုၼ်းတူဝ်ငိုၼ်းၵိုၵ်းတူဝ်ဝႆႉလႄႈၵေႃႈ ဢေးသေၵူၺ်းၶႃႈၼႃႇ ၵေႃႈၸၢင်ႈဢဝ်ငိုၼ်းၼႆႉၵႂႃႇသိုဝ်ႉၵႂႃႇၵိၼ်လႆႈ ႁဵတ်းၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ လွင်ႈပၢႆးယူႇလီလႄႈ လွင်ႈႁူမ်ႇလူမ်ႈလွတ်ႈၽေးၶႃႈၼႃႇ။ တွၼ်ႈတႃႇပေႃႈထဝ်ႈမႄႈၵႄႇ ဢမ်ႇၼၼ် ပီႈၼွင်ႉၶႃႈ တီႈဢၼ်မီးဝႆႉတၢင်းပဵၼ်ၸပ်းတူဝ်ၼၼ်ႉၶႃႈၼႃႇ ၵေႃႈၶတ်းၸႂ် ႁၢင်ႈႁႅၼ်းဝႆႉ ယႃႈယႃဢၼ်တူဝ်ၸဝ်ႈၵဝ်ႇလူဝ်ႇလႆႈၵိၼ်ယူႇ ၵူႈမိူဝ်ႈၵူႈဝၼ်း ၸိူင်ႉၼႆၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ယႃႈယႃဢၼ်ႁဝ်းၶႃႈ ၵိုင်ႇလီမီးဝႆႉၵိုၵ်းႁိူၼ်း မၢင်ႁိူၼ်းမၢင်ႁိူၼ်းတႄႉၵေႃႈ ပိူၼ်ႈၵေႃႈမီးဝႆႉယူႇဢေႃႈၶႃႈၼေႃႈ တူႈယႃႈယႃ ယႃႈယႃၼၢဝ် ယႃႈယႃဝတ်းဝႃႈ ယႃႈယႃတႃ မိူဝ်ႈပဵၼ်ၸဵပ်းပဵၼ်ယဵၼ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈႁၢင်ႈႁႅၼ်းဝႆႉ ဝႆႉတီႈလႂ်ၼႆၵေႃႈ ႁႂ်ႈမၼ်းႁႃငၢႆႈဢိတ်းၼိုင်ႈၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ထီႉသီႇ ၽိုၼ်လိၵ်ႈၽိုၼ်လၢႆး ဝႆႉၵပ်းတူဝ် ၸိူဝ်းၼႆႉၶႃႈဢေႃႈၼေႃႈ။ လမ်ႇလွင်ႈတႄႉတႄႉၼႆၶႃႈဢေႃႈ။ ၼိုင်ႈၼႆႉၵေႃႈ ဝႆႉၵပ်းတူဝ်ႁဝ်းၶႃႈ၊ သွင် ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ၊ သၢမ်ၼႆႉၵေႃႈ ပပ်ႉယိင်းငိုၼ်းၶႃႈ ႁႂ်ႈႁဝ်းၶႃႈၶတ်းၸႂ်ၵဵပ်းဝႆႉတီႈမၼ်းလွတ်ႈၽေး။ ပေႃးဝႃႈပဵၼ်လႆႈတႄႉၵေႃႈ ဢဝ်မႃးၸုၸုၵၼ်ႁေ သႂ်ႇထူင်ဝႆႉႁႃႉ သႂ်ႇၵွင်ႇဝႆႉႁႃႉ ပေႃးဝႃႈလူဝ်ႇမႃးၼႆၵေႃႈ ႁႂ်ႈမၼ်းႁႃလႆႈၵမ်းလဵဝ် ယိပ်းလႆႈၵမ်းလဵဝ်။ ပေႃးဝႃႈတေလႅၼ်ႈတေလႆႈပၢႆႈၽေးၼႆၵေႃႈ ႁႂ်ႈၸၢင်ႈၸၵ်းဢဝ်ႁေၵေႃႈ ဢဝ်ၵႂႃႇပႃးၸွမ်းၼႆၶႃႈ။ ထႅင်ႈတွၼ်ႈၼိုင်ႈၵေႃႈ မၢႆၾူၼ်းတီႈၵပ်းသိုပ်ႇၶႃႈ ယႃႇလိုမ်းတႅမ်ႈဝႆႉၶႃႈၼႃႇ။ မၢႆၾူၼ်းၵူၼ်းၼႂ်းၼႃႈႁေႃတေႃႇႁိူၼ်း မၢႆၾူၼ်းယၢတ်ႈပီႈၼွင်ႉ မၢႆၾူၼ်းႁူင်းယႃ မၢႆၾူၼ်းၽူႈယႂ်ႇၵူၼ်းလူင် လူင်ပွင်ၸိုင်ႈ လႄႈၸိူင်ႉၼႆၶႃႈဢေႃႈ။ ယႃႇလိုမ်းဝႃႈ ဢမ်ႇလီၵပ်းလီတႄႉ ပေႃးဝႃႈဢိၼ်ႇထႃႇၼႅတ်ႉၸႂ်ႉဢမ်ႇလႆႈဝႃႈသင်ဝႃႈၼႆ ႁဝ်းၶႃႈတေသူင်ႇၶေႃႈၵႂၢမ်းၸူးၵၼ် တၢင်းလၢႆး တၢင်းၶေႃႈၵႂၢမ်းလႄႈၸိူင်ႉၼႆ မၼ်းဢမ်ႇလႆႈဢေႃႈ ဢမ်ႇၸႂ်ႈႁႃႉ။ ပေႃးဝႃႈႁဝ်းၶႃႈယင်းတိုၵ်ႉသိုပ်ႇၾူၼ်းလႆႈယူႇၼႆ ၵၢၼ်တီႈႁဝ်းၶႃႈမၢႆဝႆႉမၢႆၾူၼ်းၼႆႉၵေႃႈ လမ်ႇလွင်ႈႁဵတ်းၸိူင်ႉၼႆၼေႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပဵၼ်မၢႆၾူၼ်းၵူၼ်းၼႂ်းႁိူၼ်းႁဝ်းၼႆ ႁဝ်းၵေႃႈတွင်းလႆႈၼေႃႈ ၵွပ်ႈပိူဝ်ႈဝႃႈ ၵႆႉထူဝ်းၵႂႃႇၵႂႃႇမႃးမႃးၸူးၵၼ်ၼႆ။ လင်လင်မႃးၼႆႉ ဝၢႆးလင်သေ ဢိၼ်ႇထႃႇၼႅတ်ႉႁိူင်းၼႆ ပိူၼ်ႈၵေႃႈဢမ်ႇပေႃးလႆႈသိုပ်ႇၾူၼ်းယဝ်ႉၶႃႈၼေႃႈ။ ၵေႃႈသူင်ႇၶေႃႈၵႂၢမ်းဢဝ်ႁႂ်ႈၼႆ မၢႆၾူၼ်းၽႂ်ဝႃႈ ဝႃႈဢမ်ႇထူဝ်း ပေႃးဢမ်ႇတွင်းယဝ်ႉ ၸိူင်ႉၼႆၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ တႅမ်ႈမၢႆဝႆႉၵေႃႈလီၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ ၶိူင်ႈၸႂ်ႉၶူဝ်းတိုဝ်းသုၼ်ႇတူဝ်ၶႃႈၼေႃႈ မိူၼ်ၸိူင်ႉၼင်ႇ သိူဝ်ႈႁႄႉၾူၼ်ၼေႃႈ မိူဝ်ႈလဵဝ်ၼႆႉ မၢင်တီႈမၢင်တီႈၵေႃႈ မၼ်းႁၢမ်ႈၾူၼ် ဢမ်ႇတေတူၵ်းႁဝ်းၶႃႈလႄႈ ၵေႃႈႁႂ်ႈလႆႈႁၢင်ႈႁႅၼ်းပႃး ၽႃႈႁူမ်ႇဝႃႈ ၸိူင်ႉၼႆ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ၽႃႉဝႃႈ ႁၢင်ႈဝႃႈၸိူင်ႉၼႆၵေႃႈ လီမီးဝႆႉၵိုၵ်းတူဝ်ၶႃႈၼႃႇ။ မိူဝ်ႈႁဝ်းၶႃႈလူဝ်ႇသွႆး လူဝ်ႇပွၵ်ႇမၢၵ်ႇမူင်ႈမႃး ပွၵ်ႇမၢၵ်ႇမႆႉမၢၵ်ႇတွၵ်ႇ ဢီႈသင်ၼၼ်ႉၼေႃႈ ၵေႃႈၸႂ်ႉသုၼ်ႇတူဝ်ႁဵတ်းၼႆၶႃႈၼႃႇ။ သပျႃႇၵွၼ်ႈသီ ပေႃးဝႃႈပဵၼ်ၼၢင်းယိင်းၵေႃႈ ၽႃႈႁေႃႇႁူဝ်လိူၼ်ဝႃႈ ယႃႈသီၶဵဝ်ႈဝႃႈ မႆႉသီၶဵဝ်ႈဝႃႈ ၸေႈ ၸိူဝ်းၼႆႉၼႆႉၼႃႇၼေႃႈ။ တွၼ်ႈတႃႇၵူၼ်းတီႈဢၼ်လဵင်ႉဝႆႉၼွင်ႉမႃၼွင်ႉမႅဝ်းၼႆႉၵေႃႈ ဢႃႇႁႃႇရတၢင်းၵိၼ်ၼွင်ႉမႃၼွင်ႉမႅဝ်းၵေႃႈ သမ်ႉလူဝ်ႇႁၢင်ႈႁႅၼ်းဝႆႉပၼ်ပႃးမိူၼ်ၵၼ် ၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ၶႃႈၸၢႆးမွၵ်ႇႁွမ်မႃးလၢတ်ႈၼႄမႃးပၢႆးၼႄတွၼ်ႈၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ႁႂ်ႈပီႈၼွင်ႉႁဝ်းၶႃႈ တူၵ်းဢူၵ်းတူၵ်းၸႂ်ၶႃႈၼႃႇ။ ပီႈၼွင်ႉႁဝ်းၶႃႈၼႆႉၵေႃႈ ယႃႇပေတူၵ်းၸႂ်ၼင်ႇၵဝ်ႇၼႆၶႃႈ။ ၵူၺ်းၵႃႈဝႃႈ ႁဝ်းႁူႉဝႆႉၼႆႉ ၶႅၼ်းလီလိူဝ်သေဝႆႉႁူႉၶႃႈၼေႃႈ ပီႈၼွင်ႉၶႃႈ။ ႁဝ်းဢမ်ႇႁူႉလႆႈဝႃႈ ငဝ်းလၢႆးၼႆႉ မၼ်းတေပဵၼ်ၸိူင်ႉႁိုဝ်ၽွင်ႈႁႄႉၼႆၼႃႇ။ ပေႃးဝႃႈႁဝ်းမႃးတူၺ်းငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉၼေႃႈ မၼ်းၵေႃႈၽႄႈၵႂႃႇလၢႆလၢႆမိူင်း။ မၼ်းၽႄႈၼႆႉ မၢႆထိုင်ဝႃႈ ၶဝ်ယိုဝ်းမႃးၵႂႃႇၸူးမိူင်းၼၼ်ႉမိူင်းၼႆႉ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈဢမ်ႇႁူႉဝႃႈ သၢႆငၢႆငဝ်းလၢႆးမိူဝ်းၼႃႈမႃးၼႆႉ မၼ်းတေပဵၼ်ႁိုဝ်ပဵၼ်ႁႃၽွင်ႈ။ မၼ်းတေၸႂ်ႉၶိင်ႇၶၢဝ်းယၢမ်း ဢမ်ႇလၢႆမိူဝ်ႈလၢႆဝၼ်းႁႄႉၵေႃႈ ယဵၼ်ၵႂႃႇႁႃႉ ဢမ်ႇၼၼ်ၵေႃႈ မၼ်းတေတိူဝ်းႁႅင်း တိူဝ်းၵႂၢင်ႈ တိူဝ်းႁၢင်ႈမႃးႁႃႉ လႆႈႁဵတ်းၼႆၼႃႇ။ သင်ဝႃႈမၼ်းပဵၼ်တႂ်ႈပဵၼ်ၼိူဝ်မႃးတႄႉၼႆ ၵၢၼ်တီႈႁဝ်းၶႃႈဝီႇရိယဝႆႉၼႆႉ မၼ်းၵေႃႈလီတွၼ်ႈတႃႇတူဝ်ၸဝ်ႈၵဝ်ႇႁဝ်းၼၼ်ႉၶႃႈၼႃႇၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၼႆႉၶႃႈၼႃႇ ၼႂ်းတူင်ႇဝူင်းသိုဝ်ႇၼွၵ်ႈမိူင်းၶဝ်ႁႃႉ ၼႂ်းတူင်ႇဝူင်းသိုဝ်ႇပီႈၼွင်ႉထႆးၶဝ်ၼႆႉ ပိူၼ်ႈၵေႃႈပိုၼ်ၽႄႈၼႄပၼ်ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈၽႂ်မၼ်းယဝ်ႉၼႆၶႃႈၼေႃႈ။ ႁႂ်ႈႁၢင်ႈႁႅၼ်းႁပ်ႉမိုဝ်း ႁင်းၽႂ်ႁင်းမၼ်းႁႂ်ႈၼႆၶႃႈၼႃႇ။ တွၼ်ႈတႃႇတူင်ႇဝူင်းႁဝ်းႁႃးပီႈၼွင်ႉၵေႃႈ ႁႂ်ႈပေႃးၸၢင်ႈလႆႈႁပ်ႉႁူႉၵၼ်ၼမ်ၼမ် ဝီႇရိယဝႆႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။